မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 4 လိူၼ်ၸၼ်ႇဝႃႇရီႇ ပီ 2026 တူၵ်းမႅၼ်ႈယဝ်ႉ ဝၼ်းလွတ်ႈလႅဝ်းသဝ်းၶေႃ မိူင်းႁူမ်ႈတုမ်မျၢၼ်ႇမႃႇၼႆႉၶႃႈၼႃႇ ဢၼ်ႁွင်ႉၵၼ်ဝႃႈ လွတ်ႈလပ်ႉယေးၼႆႉ ၼႆၼၼ်ႉၶႃႈၼေႃႈ။ ၸဵမ်မိူဝ်ႈႁဝ်းၶႃႈလႆႈလွတ်ႈလႅဝ်းသဝ်းၶေႃမႃး တီႈပၢၼ်ဢင်းၵိတ်ႉၶဝ်မႃးၼၼ်ႉၶႃႈၼႃႇ တႄႇမိူဝ်ႈ 1948 ၼၼ်ႉ မၵ်းမၼ်ႈမႃး ၼႂ်းဝၼ်းထီႉ 4 ၼႆႉၵေႃႈ ပဵၼ်ဝၼ်းလွတ်ႈလႅဝ်းသဝ်းၶေႃၼႆႉၶႃႈၼေႃႈ။ ဢိင်ၼိူဝ်ဝၼ်းမိူဝ်ႈၼႆႉ ဝၼ်းလွတ်ႈလႅဝ်းသဝ်းၶေႃသေ ၽၢႆႇၶွမ်ႇသျိၼ်ႇတပ်ႉသိုၵ်းမၢၼ်ႈၶဝ် မီးလွင်ႈလူတ်းယွမ်း တၢင်းၽိတ်းလႄႈ ပွႆႇပၼ်ၵူၼ်းၸိူဝ်းတူၵ်းၶွၵ်ႈ မီးၵႂႃႇ 6000 ၵေႃႉၼႆၶႃႈ။ ၼႆႉၵေႃႈ သိုဝ်ႇၶၢဝ်ႇၵူႈသိုဝ်ႇၼႆၶႃႈၼေႃႈ။ လိူဝ်ၼၼ်ႉၵေႃႈ ၶွင်ႇသီႇႁူမ်ႇလူမ်ႈလႄႈ ႁႄႉၵင်ႈၽၢႆႇၸိူဝ်ႉၸၢတ်ႈ လႄႈၵေႃႈ မီးလိၵ်ႈပိုၼ်ၽၢဝ်ႇဢွၵ်ႇမႃးၼၼ်ႉၶႃႈၼႃႇ။ တင်းမူတ်းတင်းပိတ်းၼႆႉၵေႃႈ တေမီးၵႂႃႇ 6000 ၵေႃႉပၢႆ ဝႃႈၼႆၶႃႈၼေႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ ၵူၼ်းဢၼ်ၺႃးလူတ်းယွမ်းပၼ်တၢင်းၽိတ်း တေပွႆႇဢွၵ်ႇပၼ် ၼႂ်းဝၼ်းမိူဝ်ႈၼႆႉၼႆၸိုင် သင်ၸိူဝ်ႉဝႃႈ သိုပ်ႇႁဵတ်းၽိတ်းထႅင်ႈၼႆတႄႉၵေႃႈ ဢၼ်လူတ်းယွမ်းပၼ်ၸိူဝ်းၼႆႉ တေၵဵပ်းၶိုၼ်းႁေၵေႃႈ ၽိူမ်ႉထႅမ်ပၼ်ႁေ ပီဢၼ်တေလႆႈတူၵ်းၶွၵ်ႈ တေတိူဝ်းၼမ်မႃးလိူဝ်ၵဝ်ႇၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ သိုပ်ႇႁဵတ်းၽိတ်းထႅင်ႈ ၼၼ်ႉၵေႃႈ ပဵၼ်ၶေႃႈၼိုင်ႈၼႆၶႃႈၼေႃႈ။ ၼႂ်းၵၢၼ်ဢၼ်ၶဝ်ပွႆႇမႃးၸိူဝ်းၼႆႉၵေႃႈ မိူၼ်ၸိူင်ႉၵူႈပွၵ်ႈၵူၺ်းၶႃႈၼႃႇ။ တေပဵၼ်ဢၼ်ႁဵတ်းၽိတ်းၽၢႆႇ ၵူႈပႃႈၵူႈၽၢႆႇ ဢၼ်ႁဵတ်းၽိတ်းပႃးၽၢႆႇၵၢၼ်မိူင်းၼႆၵေႃႈမီးၼႆၶႃႈၼေႃႈ။ ပေႃးဝႃႈၶႃႈတေမႃးပိၼ်ႇၵူႈထႅဝ်ႁေ ပိၼ်ႇပၼ်ၵူႈဢၼ်ၵူႈဢၼ်တႄႉၵေႃႈ မၼ်းတေၼမ်ၼႃႇပူၼ်ႉတီႈလႄႈ ၶႃႈတေဢဝ်ႁူဝ်ၶေႃႈၵူၺ်းၶႃႈၼေႃႈ။ တင်းမူတ်းတင်းပိတ်း ပႃးၸဵမ်ၼၢင်းယိင်း ပႃးၸဵမ်ၽူႈၸၢႆးၶႃႈ 6138 ၵေႃႉၼႆၶႃႈၼႃႇ ဢၼ်ပွႆႇဢွၵ်ႇမႃး ၼႂ်းဝၼ်းမိူဝ်ႈၼႆႉ။ လုၵ်ႉတီႈၶွၵ်ႈၶင် မိူင်းႁူမ်ႈတုမ်မျၢၼ်ႇမႃႇ ၵူႈတီႈ ဢမ်ႇဝႃႈမိူင်းတႆး မိူင်းမၢၼ်ႈ မိူင်းၶၢင် မိူင်းယၢင်း ႁူမ်ႈပႃးမူတ်းမူတ်းသေၵေႃႈ ပွႆႇဢွၵ်ႇမႃး မီးမွၵ်ႈၼႆႉၶႃႈ။ ၼၼ်ႉၵေႃႈ ပဵၼ်ထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ သိုပ်ႇသေၵေႃႈ မႃးထွမ်ႇတူၺ်းၶၢဝ်ႇ VOM ၼႂ်းဝၼ်းမိူဝ်ႈၼႆႉၶႃႈ။ ဝဵင်းၵၢတ်ႇသႃႇၼႆႉ ႁူမ်ႈဝႃႈပဵၼ်ပၢင်တိုၵ်းႁၢဝ်ႈႁႅင်း ၵူႈပွၵ်ႈၵူႈယွမ်ႇ PDF လႄႈ သိုၵ်းၶၢင် ၶဝ်ႈထိုင်လႆႈၼႂ်းဝဵင်းသေတႃႉၵေႃႈ ၵူၺ်းၵႃႈ လွင်ႈၵုမ်းၵမ်ၼႆႉတႄႉ တိုၵ်ႉမီးယူႇၼႂ်းမိုဝ်း ၽၢႆႇၶွမ်ႇသျိၼ်ႇတပ်ႉသိုၵ်းမၢၼ်ႈ ဝႃႈၼႆၶႃႈ။ ပီႈၼွင်ႉပိုၼ်ႉတီႈၵေႃႉၼိုင်ႈ လၢတ်ႈၼႄမႃးတီႈသိုဝ်ႇၶၢဝ်ႇ VOM ဝႃႈ တေႃႇထိုင်ယၢမ်းတေႃႈလဵဝ် ႁဝ်းၶႃႈတိုၵ်ႉမီးယူႇၼႂ်းဝဵင်းၵၢတ်ႇသႃႇ ဢမ်ႇပႆႇလႆႈပၢႆႈဢွၵ်ႇၵႂႃႇတၢင်းလႂ် ယဝ်ႉၵေႃႈ တိုၵ်ႉလွတ်ႈၽေးယူႇ ၶွမ်ႇသျိၼ်ႇသိုၵ်းမၢၼ်ႈ တိုၵ်ႉၵုမ်းၵမ်ဝႆႉလႆႈယူႇ ႁူမ်ႈဝႃႈပဵၼ်ပၢင်တိုၵ်း ၽၢႆႇ PDF ႁူမ်ႈပွင်ၵၼ်တင်းသိုၵ်းၶၢင် ထူဝ်းသိုၵ်းၶဝ်ႈမႃး လၢႆပႃႈလၢႆၽၢႆႇၼႆသေတႃႉၵေႃႈ လွင်ႈၵုမ်းၵမ်ၼႆႉတႄႉၵေႃႈ မၼ်းတိုၵ်ႉယူႇတႂ်ႈမိုဝ်းသိုၵ်းမၢၼ်ႈၼၼ်ႉၶႃႈၼႃႇ။ ပၢင်တိုၵ်းၼႆႉ ပဵၼ်ၸွမ်းလုမ်းလူင်ပွင်ၸိုင်ႈၶႃႈၼႃႇ ဢၼ်ပဵၼ်လုမ်းတီႈႁဵတ်းၵၢၼ်ၶႃႈႁၢပ်ႇၵၼ် ၶုၼ်ၶဝ်ၵူႈလွင်ႈ ႁူမ်ႈပႃးတင်းႁူင်းပလိၵ်ႈႁၢၼ် ၶွၵ်ႈၶင် တပ်ႉ ၸိူဝ်းၼႆႉ ႁဵတ်းတႄႉၵေႃႈ ယိၼ်းဢိတ်းယိၼ်းဢွတ်း ဝႃႈၼႆၶႃႈ။ ၵူၺ်းၵႃႈဝႃႈ တၢင်ႇတီႈတၢင်ႇလႅၼ် ၼႂ်းပွၵ်ႉၼႂ်းယွမ်ႇတႄႉၵေႃႈ တေတိူဝ်းပဵၼ်ႁႅင်းၼၼ်ႉၶႃႈၼႃႇ။ တီႈဢမ်ႇၸႂ်ႈၽၢႆႇလုမ်းဝႃႈ တပ်ႉဝႃႈ ၸိူဝ်းၼႆႉၵေႃႈ တေတိူဝ်းပဵၼ်ႁၢဝ်ႈႁႅင်း ဝႃႈၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇပၢင်တိုၵ်း ဝဵင်းၵၢတ်ႇသႃႇၶႃႈၼႃႇ။ လိူဝ်ၼၼ်ႉၵေႃႈ ၶႃႈတေယွၼ်းယိပ်းဢဝ်ၶၢဝ်ႇမႄႈၶွင်မႃးလူပၼ်ပီႈၼွင်ႉၶဝ်ၵႂႃႇ။ ၼႂ်းဝၼ်းထီႉ 29 လိူၼ်ထူၼ်ႈ 12 ပီ 2025 ပူၼ်ႉမႃးၼၼ်ႉ ၶွမ်ႇသျိၼ်ႇသိုၵ်းမၢၼ်ႈလႄႈ ၵူဝ်းၵၢင်ႉ MNDAA ၶဝ်ႁူပ်ႉထူပ်းၵၼ်ၵႂႃႇတီႈႁူင်းႁႅမ်းၸၢင်ႉသွင်တူဝ် ၼႂ်းၸႄႈဝဵင်းလႃႈသဵဝ်ႈ။ ႁူပ်ႉၵၼ်ၵႂႃႇႁေတႃႉၵေႃႈ ပႆႇတူၵ်းလူင်းၵၼ်လႆႈ ဝႃႈၼႆတီႈၶႃႈ။ ဢၼ်လၢၵ်ႇလၢႆးတႄႉၵေႃႈ ၼႂ်းဝၼ်းထီႉ 1 ဝၼ်းထီႉ 2 ပူၼ်ႉမႃး ပီမႂ်ႇ လိူၼ်ထီႉ 1 ပီ 2026 ၼႆႉ ၶဝ်လႆႈထွၼ်ထွႆဢွၵ်ႇၵႂႃႇ လွင်ႈဢၼ်ၶဝ်မႃးတင်ႈၵဵတ်ႉလၢၼ်ႇ ၼိူဝ်သဵၼ်ႈတၢင်း ဢၼ်မီးၼႂ်းၵႄႈဝဵင်းသီႇပေႃႉ လႄႈ ဝဵင်းလႃႈသဵဝ်ႈ ဝႃႈၼႆၶႃႈၼေႃႈ။ လိူဝ်ၼၼ်ႉ ႁဵမ်ႇၵႃး ၽၢႆႇသိုၵ်းမၢၼ်ႈၼႆႉ ယွၼ်းႁႂ်ႈၵူဝ်းၵၢင်ႉၶဝ် ထွၼ်ထွႆဢွၵ်ႇၵႂႃႇ တင်းမူတ်းတင်းသဵင်ႈ ဢၼ်မီးယူႇႁိမ်းသႅၼ်ဝီၸိူဝ်းၼႆႉ ဝႃႈၼႆၶႃႈ။ ၼႆႉတႄႉၵေႃႈ ၽၢႆႇၵူဝ်းၵၢင်ႉၶဝ် တွပ်ႇဝႆႉဝႃႈ တေထၢမ်တူၺ်း ၽူႈယႂ်ႇၵူၼ်းလူင်ၽၢႆႇၼိူဝ် ယွၼ်းၶၢဝ်းယၢမ်းတႅပ်းတတ်းတူၺ်းၵွၼ်ႇ ဝႃႈၼႆတီႈၶႃႈ။ ယွၼ်ႉၼၼ်လႄႈ ဢွၵ်ႇမႃး ပႆႇလႆႈတူၵ်းလူင်းၵၼ်ၼႆၶႃႈၼႃႇ။ ႁႂ်ႈသိုၵ်းမၢၼ်ႈၼႆႉၵေႃႈ ယွၼ်းႁႂ်ႈၵူဝ်းၵၢင်ႉထွၼ်ထွႆဢွၵ်ႇၵႂႃႇ ႁႂ်ႈမၼ်းပေႃးၶိုတ်းတၼ်းလႆႈ ၼႂ်းၶၢဝ်းတၢင်း ၵွၼ်ႇတေၸတ်းႁဵတ်းပၢင်လိူၵ်ႈတင်ႈ ပွၵ်ႈၵမ်းသွင်ၼၼ်ႉၶႃႈၼႃႇ။ ပၢင်လိူၵ်ႈတင်ႈတွၼ်ႈသွင်ၼႆႉၵေႃႈ တေၸတ်းႁဵတ်းၵႂႃႇ ၼႂ်းဝၼ်းထီႉ 11 လိူၼ်ထူၼ်ႈ 1 ပီ 2026 ၼႆႉၼႆၶႃႈၼေႃႈ။ ၶၢဝ်းတၢင်းၵေႃႈ ဢမ်ႇပေႃးၵိုတ်းလိူဝ်သင်ယဝ်ႉၶႃႈ။ ၼႂ်းၵႄႈၼႆႉၵေႃႈ ဢမ်ႇပႆႇလႆႈႁၼ်လွင်ႈလႅင်းလၢႆးသင် ၵူၺ်းၵႃႈဝႃႈ ၼိူဝ်သဵၼ်ႈတၢင်းၵႄႈ သီႇပေႃႉလႄႈ လႃႈသဵဝ်ႈတႄႉ ၸုမ်းၶဝ်ထွၼ်ထွႆဢွၵ်ႇၵႂႃႇၼႆသေတႃႉၵေႃႈ လွင်ႈဢၼ်မႃးပၵ်းသဝ်းဝႆႉ တပ်ႉၶဝ်ဢၼ်မႃးယူႇၼႂ်းၵႄႈၸွမ်းဝၢၼ်ႈၸိူဝ်းၼႆႉတႄႉၵေႃႈ ဢမ်ႇပႆႇႁၼ်ထွၼ်ထွႆဢွၵ်ႇၵႂႃႇ ဝႃႈၼႆတီႈၶႃႈ။ လိူဝ်ႁေဝႃႈ ဢမ်ႇတင်ႈၵဵတ်ႉလၢၼ်ႇၼႆၼၼ်ႉၶႃႈၼႃႇ ၼိူဝ်သဵၼ်ႈတၢင်းၼႆႉ တၢင်ႇတီႈတီႈဢၼ်ၶဝ်ယူႇတႄႉၵေႃႈ ယင်းတိုၵ်ႉသိုပ်ႇယူႇမိူၼ်ၵဝ်ႇ ဝႃႈၼႆ။ ယဝ်ႉၵေႃႈ ၽၢႆႇၵူဝ်းၵၢင်ႉၼႆႉ တုၵ်းယွၼ်းတႃႇတေမႃးၽုၺ်ႇလုမ်းၵပ်းသၢၼ်တီႈၼႂ်းဝဵင်း ဝႃႈၼႆၶႃႈ။ ၽၢႆႇမၢၼ်ႈၸွင်ႇတေပၼ်ၶႂၢင်ႉႁိုဝ်ၼႆတႄႉၵေႃႈ တေလႆႈပႂ်ႉထွမ်ႇတူၺ်းထႅင်ႈဢၼ်ၼိုင်ႈၼႆၶႃႈၼေႃႈ။ မၼ်းပဵၼ်လိၵ်ႈမၢၼ်ႈဝႆႉၶႃႈၼႃႇ ယွၼ်းၼွမ်း ယွၼ်ႉၼၼ်လႄႈ ၶႃႈတေၵိုတ်းၶမ်ဢိတ်းၼိုင်ႈ။ မၼ်းတေသိုပ်ႇမႃးၸိူင်ႉႁိုဝ်ၵေႃႈ ႁဝ်းၶႃႈတေလႆႈပႂ်ႉတူၺ်းထႅင်ႈၵွၼ်ႇ။ ၸွင်ႇၵဝ်ႈၵၢင်ႉသမ်ႉ တေယွမ်းထွမ်ႇထွႆဢွၵ်ႇၵႂႃႇယူႇႁႃႉ တေႃႇထိုင် ထွႆဢွၵ်ႇၵႂႃႇထိုင်ဝဵင်းသႅၼ်ဝီၼႆႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ယၢမ်းတေႃႈလဵဝ်ၼႆႉ ၼႂ်းဝဵင်းလႃႈသဵဝ်ႈၼႆႉ 12 ပွၵ်ႉၵူၺ်းၶႃႈၼႃႇ မၢၼ်ႈၵုမ်းၵမ်လႆႈလီလီ။ တၢင်းၼွၵ်ႈမၼ်းၸိူဝ်းၼႆႉၵေႃႈ တေပဵၼ် MNDAA ၵဝ်ႈၵၢင်ႉ ဢဝ်တီႈယူႇဝႆႉ ပၵ်းသဝ်းဝႆႉတင်းမူတ်းၼႆႉၶႃႈၼေႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈ။ ၶၼ်ၶမ်းၼႂ်းဝၼ်းမိူဝ်ႈၼႆႉတႄႉၵေႃႈ တိုၵ်ႉပဵၼ် 91,600,000 ယူႇၶႃႈၼႃႇ။ မိူင်းမၢၼ်ႈၵေႃႈ မၼ်းသုၵ်ႉယုင်ႈ ၶၼ်ၶမ်းၼႆႉၵေႃႈ မၼ်းတေမီးယူႇလၢႆမဵဝ်းၶႃႈၼႃႇ။ ဢၼ်ၶႃႈလၢတ်ႈယူႇၼႆႉ မၼ်းပဵၼ်ၶၼ်ၶမ်း ဢၼ်ပိူၼ်ႈမႃးၸၢင်ႈထႅင်ႈမႂ်ႇမႂ်ႇ ဢၼ်ၶဝ်ႁွင်ႉဝႃႈ ဢလေးထိင်ႇတိတ်ႉ ဢၼ်ဝႃႈၼၼ်ႉၶႃႈၼေႃႈ။ ဢၼ်ၸၢင်ႈမႂ်ႇမႂ်ႇ ၽၢႆႇလင်မႃးၼႆႉ တေမီးမွၵ်ႈၶၼ်ၼႆႉၼႆၶႃႈၼႃႇ။ ပေႃးပဵၼ်မိူဝ်ႈပၢၼ်ၵဝ်ႇတႄႉၵေႃႈ ၼမ်ႉၼၵ်းမၼ်းတေတိူဝ်းလိူဝ်လႄႈ ၵႃႈၶၼ်ၶမ်းၵေႃႈ တေတိူဝ်းလိူဝ်မႃး ဢၼ်ၵဝ်ႇ။ ယဝ်ႉၵေႃႈ ၼႂ်းၸႄႈဝဵင်းလႃႈသဵဝ်ႈ ပဵၼ်ႁိုဝ်ၵၼ်ၽွင်ႈၶႃႈ။ မီးၶၢဝ်ႇ ဝၼ်းၼၼ်ႉဢွၵ်ႇမႃးဝႃႈ ၾႆးၾႃႉၸမ်တေလႆႈယဝ်ႉၼႆ ၶႃႈတင်းယိၼ်းၸူမ်းၸွမ်းၶႃႈၼႃႇ။ ၵူၺ်းၵႃႈ သမ်ႉမီးၶိုၼ်းၶၢဝ်ႇ ၵူၼ်းၼႆႉၶိုၼ်းမႃးႁႃၶၢဝ်ႇ ၶမ်းသၢင်ႈငဝ်းတႅမ်ႈဝႆႉဝႃႈ တေႃႇထိုင်ယၢမ်းလဵဝ် ၾႆးၾႃႉပႆႇလႆႈၼႆၶႃႈၼႃႇ ၼႂ်းၸႄႈဝဵင်းလႃႈသဵဝ်ႈၼႆႉ။ ၼၼ်ႉၵေႃႈပဵၼ်ထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ လိူဝ်ၼၼ်ႉၵေႃႈ ပီႈၼွင်ႉဝဵင်းလႃႈသဵဝ်ႈၶဝ် လႆႈသိုဝ်ႉၵိၼ် ၶွင်ၵိၼ်ၶွင်ယမ်ႉၶႃႈ ၸဵမ်ၶွင်ၵိၼ်ၶွင်ယမ်ႉၵႃႈၵူႈမဵဝ်း ၸဵမ်ဢဝ်ၽၵ်းယိူဝ်ႈၼၢင်းၶဵဝ် တႄႇတီႈမၢၵ်ႇၶိူဝ်သူမ်ႈ ၼိုင်ႈၸွႆႉ 10,000 ပၢႆ ဝႃႈၼႆတီႈၶႃႈ။ ၼႆႉၵေႃႈ ၶၢဝ်ႇဢွၵ်ႇမႃးဝႃႈၼင်ႇၼႆ။ ၽူႈတိတ်းတၢမ်းၶႃႈ ၸိူဝ်းပီႈၼွင်ႉၸိူဝ်းယူႇၼႂ်းဝဵင်းလႃႈသဵဝ်ႈၼႆႉၵေႃႈ တွပ်ႇမႃးပၼ်ၼႂ်းၶွမ်းမႅၼ်ႉဢိတ်းၼိုင်ႈၶႃႈၼေႃႈ။ ပိူင်ပဵၼ်ငဝ်းလၢႆးမၼ်းပဵၼ်ၸိူင်ႉႁိုဝ်တႄႉလႃႇ။ ဢၼ်ၽူႈလၵ်ႉၵူၼ်းၸိုင်ႈလိူင်ႇၼၼ်ႉတႄႉၵေႃႈ လႆႈငိၼ်းယူႇၼၼ်ႉၶႃႈၼႃႇ။ ၼၼ်ႉၵေႃႈ ယွၼ်ႉပၼ်ၾၢင်ႉၼေႃႈ တေႃႇၼင်ႇသၢႆၾႆးၼႆႉၶႃႈၼႃႇ။ ၾႆးၾႃႉပႆႇလႆႈ သိုဝ်ႉသၢႆၾႆးမႃးႁၢင်ႈဝႆႉၼႆၵေႃႈ ၵူၼ်းလၵ်ႉၼႆႉ မႃးတတ်းဢွၵ်ႇၵႂႃႇၼႆၶႃႈၼႃႇ။ တေႃႇထိုင်ပိူၼ်ႈပွႆႇၾႆးမႃးတႄႉၵေႃႈ တေလႆႈသဵင်ႈထႅင်ႈၵႃႈႁိုဝ် ဢမ်ႇႁူႉၼႆလႄႈ ၵမ်ႈၽွင်ႈၼႆႉ ပွႆႇဝႆႉၸိူင်ႉၼၼ်ၵူၺ်းၼႆၶႃႈဝႃႈၼႃႇ။ မိူဝ်ႈလႂ်မိူဝ်ႈၾႆးၾႃႉမႃး ၸင်ႇၵႂႃႇသိုဝ်ႉမႂ်ႇမႂ်ႇမႃးတၢပ်ႈဢဝ်ၼႆၶႃႈဝႃႈ ဢမ်ႇၶၢမ်ႇလႆႈတၢမ်ႇၽူႈလၵ်ႉၼၼ်ႉၶႃႈၼႃႇ။ ႁၢႆႉထိုင်တၢၼ်ႇၼၼ်ႉၼႆၶႃႈၼေႃႈ ၽူႈလၵ်ႉၼႆႉ။ လိူဝ်ၼၼ်ႉဢမ်ႇၵႃး ယွၼ်ႉပိူဝ်ႈဢမ်ႇမီးၾႆးၾႃႉလႄႈ ႁႅၼ်းၾူင်း ႁႅင်းသင်ၼႆၵေႃႈ ပေႃးတေလႆႈၸႂ်ႉၵေႃႈ လႆႈၵႂႃႇသွင်ႇ တီႈႁၢၼ်ႉပိူၼ်ႈၼၼ်ႉၶႃႈၼႃႇ၊ တီႈလၢၼ်ႉပိူၼ်ႈၵိၼ်ၸၢင်ႈသၢင်ႈပၼ် ၼိုင်ႈပွၵ်ႈၼႆႉ လႆႈပၼ်ငိုၼ်း 1,000 ပျႃးၼႆၶႃႈဝႃႈ ၵႃႈသၢင်ႈၾူင်းၼေႃႈ။ ၸိူဝ်းၼႆႉၵေႃႈ ႁဝ်းၶႃႈလႆႈငိၼ်းမႃးႁိုင်ၼႃႇယဝ်ႉ ၸဵမ်မိူဝ်ႈ ၶွမ်ႇသျိၼ်ႇသိုၵ်းမၢၼ်ႈ ၶိုၼ်းၶဝ်ႈၵုမ်းၵမ်လႆႈဝဵင်းလႃႈသဵဝ်ႈ ႁဝ်းၶႃႈလႆႈငိၼ်းမႃးႁိုင်ၼႃႇယဝ်ႉၼႃႇ။ ၵူၺ်းၵႃႈ တေႃႇထိုင်ယၢမ်းတေႃႈလဵဝ်ၵေႃႈ ယင်းတိုၵ်ႉပဵၼ်ၼၼ်ယူႇ ဝႃႈၼႆၶႃႈ။ လိူဝ်ၼၼ်ႉဢမ်ႇၵႃး ၶဝ်ႈၼမ်ႉတၢင်းၵိၼ် ၵႃႈၶူဝ်းၶွင်ၵုၼ်ႇၵူႈမဵဝ်း ၵႃႈၶၼ်မၼ်းၼႆႉ ၵႃႈလိူဝ်သေတၢင်ႇဝဵင်းၼႆၶႃႈ။ ၼႆႉတႄႉၵေႃႈ ဢမ်ႇပႆႇလႆႈႁူႉဝႃႈ ပဵၼ်ယွၼ်ႉသင်ၼႆၶႃႈၼႃႇ။ ဢမ်ႇၼၼ်ၵေႃႈ မၼ်းတေ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၶဝ် ႁႄႉႁၢမ်ႈၼႃႇဢႃႇလႃႇ ၽၢႆႇၶူဝ်းၶွင် ဢၼ်လုၵ်ႉတၢင်းမိူင်းၶႄႇၶဝ်လႄႈသင် သင်လႄႈသင် ၶဝ်ႁႄႉႁၢမ်ႈ ၸတ်းထတ်းႁၢဝ်ႈႁႅင်းၵူႈမဵဝ်းၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈ။ ၶၢဝ်ႇဢၼ်လၢၵ်ႇလၢႆးတႄႉၵေႃႈ ဢမ်ႇပႆႇမီး မၼ်းၵေႃႈတေမီးမွၵ်ႈၼႆႉၵူၺ်း။ ၵဵဝ်ႇၵပ်းလူၺ်ႈပၢင်လိူၵ်ႈတင်ႈတႄႉၵေႃႈ မိူၼ်ၸိူင်ႉၼင်ႇ ၶႃႈလႆႈလူၵႂႃႇပၼ် မိူဝ်ႈဝႃး ၶွမ်ႇသျိၼ်ႇ ၸတ်းႁဵတ်းပၢင်လိူၵ်ႈတင်ႈၶဝ် ပိူၼ်ႈၽၢဝ်ႇဢွၵ်ႇမႃး ၸိုဝ်ႈသဵင် လႄႈ တႅၼ်းၽွင်း ဢၼ်ၸိူဝ်းပႄႉၼႂ်းပၢင်လိူၵ်ႈတင်ႈ ၼႂ်းတွၼ်ႈၼိုင်ႈၼၼ်ႉ ပိူၼ်ႈၽၢဝ်ႇဢွၵ်ႇၵႂႃႇၼႆၶႃႈၼႃႇ။ မိူဝ်ႈဝႃးၵေႃႈ ၼႂ်းၶၢဝ်ႇတႆးတီႇဝီႇဢွၼ်ႇလၢႆး ၶႃႈလႆႈလူၵႂႃႇပၼ်ယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ သူၼ်ၸႂ်တွၼ်ႈၼၼ်ႉၼႆၵေႃႈ ပီႈၼွင်ႉႁဝ်းၶဝ် ၶဝ်ႈမိူဝ်းပၼ်ႁႅင်းလႆႈ ၼႂ်းတႆးတီႇဝီႇဢွၼ်ႇလၢႆးယူႇၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶၢဝ်ႇမၼ်းတေမီးမွၵ်ႈၼႆႉၵူၺ်းၶႃႈၼႃႇ။ ဢၼ်လၢၵ်ႇလၢႆးမၼ်း ပႆႇပေႃးမီးသင်ၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈႁူဝ်ၶႃႈမႃးၶႃႈၼႃႇ။ ၼႂ်းၾဵတ်ႉသ်ပုၵ်ႉၼႆႉတႄႉၵေႃႈ ယွၼ်ႉပိူဝ်ႈဝႃႈ ပီႈၼွင်ႉၵမ်ႈၽွင်ႈ လႆႈဝႃႈတင်းၼမ်ၶႃႈၼႃႇ ယွၼ်ႉပိူဝ်ႈမီးလွင်ႈၶွင်ႈၶမ် ၸႂ်ႉဢိၼ်ႇထႃႇၼႅတ်ႉ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ယၢပ်ႇၽိုတ်ႇ ၵွင်ႉ VPN ဢမ်ႇလႆႈ ၸိူဝ်းၼႆႉၼႆလႄႈ ဝိဝ်းမၼ်းတူၵ်းၵႂႃႇတႄႉတႄႉၶႃႈ။ ၶႂ်ႈယွၼ်းပၼ်တၢင်းႁၼ်ထိုင်ဝႃႈ ၶဝ်ႈမိူဝ်းပၼ်ႁႅင်းၶႃႈလႆႈၼႂ်းယူႇထုပ်ႉလႆႈၶႃႈၼႃႇ။ ယူႇထုပ်ႉၶႃႈၵေႃႈ ၸိုဝ်ႈႁွင်ႉဝႃႈ ပႃႈၼၢင်းၵူၺ်းၼင်ႇၵဝ်ႇ ၶဝ်ႈမိူဝ်းပၼ်ႁႅင်းလႆႈၼႂ်းတီႈၼၼ်ႈၶႃႈ။ မၼ်းတေဢမ်ႇလႆႈယၢပ်ႇၸႂ်တေႃႇၼႃႈပီႈၼွင်ႉၶဝ်ၼၼ်ႉၶႃႈၼႃႇ။ ပေႃးတႅမ်ႈၸိုဝ်ႈၶႃႈၼႆၵေႃႈ ၸိုဝ်ႈၶွင်ႉၶႃႈ ဢၼ်ၶႅပ်းႁၢင်ႈ ဢၼ်ၶႃႈသႂ်ႇဝႆႉၼႆႉၵေႃႈ တေမိူၼ်ၵၼ် တေၶိုၼ်ႈမႃးၶဝ်ႈတူၺ်းလႆႈၼႂ်းၼၼ်ႉၶႃႈၼႃႇ။ ၶႃႈတေတၢင်ႇၸွမ်းပၼ်ၵူႈဝၼ်း မိူၼ်ၸိူင်ႉၼႂ်းၾဵတ်ႉသ်ပုၵ်ႉ ၼႂ်းတိၵ်ႉတွၵ်ႉ မိူၼ်ၵၼ်ၵူႈတီႈၵူၺ်းၶႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈၼႃႇ။ ယိၼ်းလီယိၼ်းၸူမ်း ပီႈၼွင်ႉၶဝ် ၵူႈၵေႃႉၵူႈၵူၼ်းသေ ယွၼ်းသူးပၼ်ဝႃႈ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။